မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 14 လိူၼ်ထူၼ်ႈ 1 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းမႃးတူၺ်းတၢင်း ၽၢႆႇ TNLA ၶဝ် ဢွၼ်တၢင်းၶႃႈၼေႃႈ။ တၢင်းၽၢႆႇတပ်ႉသိုၵ်း TNLA ၶဝ်ၼႆႉၼႆႉ မိူဝ်ႈသွင်သၢမ်ဝၼ်းမႃးၼႆႉ ႁဝ်းတေလႆႈႁၼ်ဝႃႈ ၶဝ်ၸတ်းႁဵတ်းဝၼ်းၵေႃႇတင်ႈတပ်ႉသိုၵ်း ဝၼ်းလုၵ်ႉၽိုၼ်ႉၶဝ်ၼၼ်ႉၼႆႉ ၶွပ်ႈတဵမ် 63 ပီ။ ၼႂ်းၶၢဝ်းတၢင်း 63 ပီၼၼ်ႉၼႆႉ ဢၼ် TNLA ၶဝ်ႁုင်ႈႁိူင်းတိူဝ်းလိူဝ်ၵဝ်ႇတႄႉၵေႃႈ တေပဵၼ်ၼႂ်းၶၢဝ်းယၢမ်း သွင်သၢမ်ပီမႃးၼႆႉၵူၺ်း။ မိူဝ်ႈၼၼ်ႉတႄႉၵေႃႈ ဢၼ်ၶဝ်ၼပ်ႉတင်ႈတႄႇ 63 ပီ ၸိူင်ႉဝႃႈၼႆ မၼ်း ၶဝ်ၼပ်ႉပႃး ဢၼ်ၶဝ်တေၸၢင်ႈၵေႃႇတင်ႈတပ်ႉသိုၵ်းသေ ယဝ်ႉၵေႃႈ ၶိုၼ်းမႃးၵူၼ်ႇပင်း မိူဝ်ႈပီ 2005 ၶႃႈၼေႃႈ။ မိူဝ်ႈပီ 2005 ၼၼ်ႉ ၽၢႆႇတပ်ႉသိုၵ်း TNLA ၶဝ် လႆႈယွမ်းဝၢင်းၵွင်ႈၵၢင်ႇသေလႄႈ ယွမ်းႁဵတ်းပျီႇတူႉၸိတ်ႉ ယူႇဝႆႉတီႈဝၢၼ်ႈတူင်ႈ ဢၼ်ၼၼ်ႉ လႆႈပူၼ်ႉမႃး ၶၢဝ်းတၢင်းလၢႆပီၶႃႈၼေႃႈ။ ၵမ်းၼႆႉ TNLA ၶဝ် မိူဝ်ႈလဵဝ်ၵေႃႈ ဢွၼ်ႁူဝ်ၼမ်းၼႃႈလူၺ်ႈ မၢႆၾူင်းၶဝ် တႃႉဢူၵ်းလၢၼ်းၶဝ် ၵမ်းၼႆႉ ၶဝ်ၵေႃႈလႆႈၵေႃႇသၢင်ႈပၢင်တိုၵ်း။ ဢွၼ်တၢင်းသုတ်းၼၼ်ႉ ၶဝ်လႆႈတိုၵ်းတပ်ႉသိုၵ်း RCSS ၶႃႈၼေႃႈ။ ဝၢႆးသေတိုၵ်း RCSS ယဝ်ႉၵေႃႈ ၵႃႈယူႇၵႃႈႁႅင်းၶဝ် တိူဝ်းလိူဝ်မႃး။ ၵမ်းၼႆႉ ပေႃးဝႃႈၶဝ်တိုၵ်းၵၼ်ၼႃႇ RCSS ၼႆႉ လႆႈဝႃႈ TNLA ၶဝ် ပဵၼ်ၽၢႆႇပေႉ RCSS ၵႂႃႇ၊ RCSS လႆႈထွႆဢွၵ်ႇမိူင်းတႆးပွတ်းႁွင်ႇတင်းသဵင်ႈ။ လွင်ႈၼၼ်ႉတႄႉ ဢမ်ႇၸႂ်ႈဝႃႈ ယွၼ်ႉပိူဝ်ႈ RCSS လႄႈ TNLA တိုၵ်းၵၼ်ၸုမ်းတေႃႇၸုမ်းၼႆႉၼႃႇ ႁႂ်ႈလႆႈပွင်ႇၸႂ်တီႈၼႆႈၸွမ်းၵၼ်။ တီႈဢၼ်ဝႃႈ TNLA ပေႉဝႃႈၼႆ မၼ်းမီး SSPP ဢၼ်ၸွႆႈ TNLA၊ မၼ်းမီးၵူဝ်းၵၢင်ႉ MNDAA၊ မီးၶၢင် KIA၊ မီးဝႃႉ UWSA။ ဢၼ်ၼႆႉၵေႃႈ ႁဵတ်းႁႂ်ႈ TNLA ၼႆႉ လႆႈပဵၼ်ၽၢႆႇပေႉလႄႈ လႆႈၼႃႈတီႈမိူင်းတႆး ဢၼ်ၵႂၢင်ႈၵႂႃႇၶႃႈၼေႃႈ။ မိူဝ်ႈၽွင်း RCSS ယူႇၼၼ်ႉ ၼႃႈတီႈ TNLA ၼၼ်ႉ လႆႈဝႃႈ ၵႅပ်ႈတႄႉတႄႉၶႃႈၼေႃႈ၊ လႆႈဝႃႈ ၵႅပ်ႈတႄႉတႄႉ။ တူင်ႉၼိုင်လႄႈ ဢမ်ႇပူၼ်ႉလၢႆၸႄႈဝဵင်း။ ဝၢႆးသေ ပႃႇတီႇမႂ်ႇသုင်ၸိုင်ႈတႆးလႄႈ TNLA မႃးႁူမ်ႈမိုဝ်းၵၼ်ၼႆ ၵေႃႈလႆႈပဵၼ်ပၢင်တိုၵ်းယႂ်ႇမႃး။ ၵမ်းၼႆႉၵေႃႈ ႁဵတ်းႁႂ်ႈၵူဝ်းၵၢင်ႉၶဝ် ၶၢင်ၶဝ် ၵေႃႈၸိမ်ၸွမ်းၶဝ်ႈမႃးၶႃႈၼေႃႈ။ ႁဵတ်းၼၼ်သေလႄႈ တႄႇဝႃႈ ဢၼ်ႁဵတ်းႁႂ်ႈ RCSS လႆႈထွႆမိူင်းတႆးပွတ်းႁွင်ႇတႄႉတႄႉၵေႃႈ ၼိုင်ႈၼႆႉပဵၼ် TNLA ၼၼ်ႉၶႃႈၼေႃႈ၊ ငဝ်ႈၶၢမ်ႇပိုၼ်ႉၼၼ်ႉ တေၸၢင်ႈၵေႃႇပဵၼ်ပၢင်တိုၵ်းမႃးၶႃႈၼေႃႈ။ သွင်မႃးၵေႃႈ ယွၼ်ႉပိူဝ်ႈမီး SSPP ၼေႃႈ၊ တႆးတေႃႇတႆးၼင်ႇၵၼ်ၵေႃႈ ပဵၼ်ပၼ်ႁႃၵၼ်ယႂ်ႇမႃးၼႆ။ ၵမ်းၼႆႉ ဝႃႉၵေႃႈ ၸိမ်ၶဝ်ႈမႃးၸွမ်းထႅင်ႈတၢင်းၼိုင်ႈၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈ တင်း RCSS လႆႈထွႆမိူင်းတႆးပွတ်းႁွင်ႇတင်းသဵင်ႈသေဢမ်ႇၵႃးၼႆ လႆႈထွႆပႃးမိူင်းတႆးပွတ်းၸၢၼ်းႁဝ်းၶႃႈ လၢႆၸႄႈဝဵင်းၼေႃႈ၊ ဢမ်ႇဝႃႈတေပဵၼ် ၵေးသီးၼႆႉ မိူင်းၵိုင်ၼႆႉ မိူင်းၼွင်ၼႆႉ ယဝ်ႉၵေႃႈ တင်းလၢႆးၶႃႈၼႆႉ မိူင်းၵိုင် ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၵေႃႈ လႆႈထွႆဢွၵ်ႇၼေႃႈ။ ၸိူဝ်းၼႆႉၵေႃႈ လႆႈဝႃႈပဵၼ်လွင်ႈလူႉသုမ်းၼႂ်းတႆးႁဝ်းၶႃႈ။ ၵမ်းၼႆႉ ၼႂ်းၶၢဝ်းတၢင်း 63 ပီၼႆႉ TNLA ၶဝ် ဢၼ်ၶဝ်မႃးတိူဝ်းတွၼ်းၼႃႇတႄႉၵေႃႈ မၼ်းတေမီးမွၵ်ႈၶၢဝ်းယၢမ်း 4-5 ပီၵူၺ်းၵေႃႈၼေႃႈ။ ဢၼ်ႁဵတ်းႁႂ်ႈ TNLA ၵႅၼ်ႇၶႅင်မႃးၼႆႉၵေႃႈ မၼ်းပဵၼ်ပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈဝႃႈၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ ပဵၼ်တႆးၼင်ႇၵဝ်ႇၼေႃႈ။ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး PPSSA ၼႆႉ ႁဵတ်းႁႂ်ႈ TNLA ၵႅၼ်ႇၶႅင်မႃး ႁဵတ်းသင်လႆႈဝႃႈၼႆ ယွၼ်ႉပိူဝ်ႈ TNLA ၼၼ်ႉ မၼ်းလႆႈတၢင်းႁူမ်ႈမိုဝ်းတီႈ SSPP လႄႈ လိုပ်ႈ RCSS ဢွၵ်ႇၼႂ်းမိူင်းတႆးပွတ်းႁွင်ႇၼၼ်ႉၶႃႈၼေႃႈ။ ပေႃးလိုပ်ႈဢွၵ်ႇမိူင်း RCSS ဢွၵ်ႇၼႂ်းမိူင်းတႆးပွတ်းႁွင်ႇၼႆၵေႃႈ ၸင်ႇဝႃႈ ၼႃႈတီႈ TNLA ၵေႃႈ ၵႂၢင်ႈၶႂၢင်မႃး။ ၵမ်းၼႆႉ ၵူၼ်းၸၢဝ်းလွႆတဢၢင်း ၶဝ်ၵေႃႈ မီးႁႅင်းၸႂ်ၶိုၼ်ႈမႃးဝႃႈ ၶဝ်တိုၵ်းပေႉ RCSS။ ဢၼ်ၼၼ်ႉတႄႉ မၼ်းပဵၼ်ၽၢႆႇတၢင်း ဢၼ် TNLA ၶဝ်ပိုၼ်ၽၢဝ်ႇမႃးတႃႇသေႇၶႃႈၼေႃႈ ဝႃႈ ႁဝ်းၼႆႉ တိုၵ်းလႆႈၸုမ်း RCSS ဢၼ်ပဵၼ်ၸုမ်းႁႅင်းယႂ်ႇၼႂ်းတႆးၶဝ် ၸုမ်းၼိုင်ႈယဝ်ႉ။ ဢၼ်ၼၼ်ႉ ၶဝ်တေၶဝ်ႈႁႃၵူၼ်းမိူင်းၶဝ်သေ ၶဝ်တေလၢတ်ႈလွင်ႈၼႆႉတိၵ်းတိၵ်းယဝ်ႉၵေႃႈ ႁဵတ်းႁႂ်ႈၵူၼ်းမိူင်းၵူၼ်းသိုၵ်းၼႆႉ မီးႁႅင်းၸႂ်မႃး ၵေႃႈလွင်ႈၼိုင်ႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁႅင်းယႂ်ႇမႃး။ ၵမ်းၼႆႉ ပေႃးဝႃႈၶဝ်မီးႁႅင်းမႃးတၢၼ်ႇတၢၼ်ႇၼႆ ၵမ်းၼႆႉ ၶဝ်ၵေႃႈလႆႈမႃးလႆႈတၢင်းႁူမ်ႈမိုဝ်းတင်းယၶႅင်ႇ လႄႈ ၵူဝ်းၵၢင်ႉ လႄႈ TNLA ဢၼ်ၼႆႉပဵၼ်ဢၼ်လႅၵ်ႈလၢႆႈလႆႈဝႆးၶႃႈၼေႃႈ၊ ႁဵတ်းႁႂ်ႈဢဵၼ်ႁႅင်းၶဝ် ၵိုင်ႇၵၢင်ႇတိူဝ်းလိူဝ်မႃး။ ပေႃးဝႃႈၶဝ်လႆႈဢူၺ်းလီသၢမ်ၸုမ်းၼႆယဝ်ႉၼႆ တႄႉတႄႉမၼ်းတႄႉ ဢၼ်ၶဝ်တိုၵ်းသိုၵ်းမၢၼ်ႈၵေႃႈ ဝႃႈၼေႃႈ သၢမ်ၸုမ်းၼႆၶႃႈၼႃႇ။ မိူဝ်ႈၶဝ်တိုၵ်း RCSS တႄႉ လႆႈဝႃႈ ႁႃႈႁူၵ်းၸုမ်းၶႃႈၼေႃႈ။ မိူဝ်ႈတိုၵ်း RCSS ႁႃႈႁူၵ်းၸုမ်းၵေႃႈ မိူဝ်ႈတိုၵ်းသိုၵ်းမၢၼ်ႈတႄႉ မီးသၢမ်ၸုမ်း။ သီႇၸုမ်းပႃး PDF ၶႃႈၼေႃႈ၊ ႁဝ်းဝႃႈလႆႈဝႃႈ ပႃးသီႇၸုမ်းၼႆၶႃႈလႄႈၼေႃႈ။ ၵမ်းၼႆႉ ႁဵတ်းၼႆသေၼႆ ပၢင်တိုၵ်း 1027 ၼၼ်ႉ ႁဵတ်းႁႂ်ႈ TNLA ၼႆႉ ပေႉပုၼ်ႈၵႂႃႇ တင်းၼမ်တင်းလၢႆ ၼႂ်းမိူင်းတႆး လႆႈၵႂႃႇ 12 ၸႄႈဝဵင်း ၼႂ်းမိူင်းတႆးၶႃႈၼေႃႈ။ ၼႂ်းတီႈၼႆႈ ၶဝ်လႆႈၼႃႈတီႈၵႂႃႇ။ ၵမ်းၼႆႉၵေႃႈ ၶဝ်တိုၵ်းမႃးၼႆႉ ၶဝ်တိုၵ်းၵႂႃႇထိုင် မိူင်းၵုတ်ႈၵေႃႈ ၶဝ်ယိုတ်းဝႆႉၸူဝ်ႈၶၢဝ်း၊ ယဝ်ႉၵေႃႈ ၼွင်ၶဵဝ်ၵေႃႈ ယိုတ်းဝႆႉၸူဝ်ႈၶၢဝ်း၊ သီႇပေႃႉ ၵျွၵ်ႉမႄး ၸိူဝ်းၼႆႉ မိူင်းမိတ်ႈ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ယိုတ်းလႆႈမူတ်းၶႃႈၼေႃႈ။ ဢၼ်ၼႆႉၵေႃႈ တေမၼ်းၸိုဝ်ႈဝႃႈ ၸုမ်းၶဝ်ၸုမ်းလဵဝ်ၵေႃႈ တေမီးပႃး PDF ၼေႃႈ၊ တေမီးပႃး PDF။ ၵမ်းၼႆႉ ပေႃးႁဵတ်းၼၼ်ၼႆ ထိုင်တီႈဝႃႈ ၶဝ်ႁၼ်ဝႃႈ မၼ်းထိုင်ၶၢဝ်းယၢမ်း တီႈတေလႆႈဢုပ်ႇဢူဝ်းၵၢၼ်မိူင်းယဝ်ႉ။ ပေႃးလႆႈမွၵ်ႈၵႃႈၼႆႉၼႆ ပေႃးမႃးတႅၵ်ႈတူၺ်း တီႈၶဝ်ဢၼ်မီးဝႆႉယူႇဢိတ်းဢွၼ်ႇ မိူဝ်ႈၵူႈပွၵ်ႈၼႆႉ မၢၼ်ႈၶဝ်ပၼ်တီႈၼမ်ႉသၼ်ႇ ၼႂ်းဝၼ်းတူင်ႈ လႆႈသွင်ၸႄႈဝဵင်းၶႃႈၼေႃႈ။ ၵမ်းၼႆႉ ပေႃးဝႃႈၶဝ်တိူဝ်းလိူဝ်မႃးၼႆႉ ပၢင်တိုၵ်း 1027 ၼႆႉ ဢၼ်ၼၼ်ႉၵေႃႈ ႁဵတ်းႁႂ်ႈမၼ်းလႆႈႁႅင်းသိုၵ်းၵေႃႈ လႆႈၼမ်မႃး။ ဢၼ်တၢႆၵေႃႈတၢႆၼမ်ၶႃႈၼေႃႈ။ ၵေႃႈ ၵၢၼ်တိုၵ်းၼႆႉတႄႉ မၼ်းၵေႃႈမီးၸုမ်းလႂ်တေဢမ်ႇတၢႆၶႃႈၼေႃႈ။ TNLA တၢႆ TNLA ၵေႃႈယင်းလႆႈၼႃႈတီႈၼေႃႈ။ SSPP တၢႆ SSPP ဢမ်ႇလႆႈသင်၊ RCSS တၢႆ RCSS ၵေႃႈဢမ်ႇလႆႈသင်။ မီးတႄႉသုမ်းတင်းသွင်ၽၢႆႇ။ ဢၼ်ၼႆႉပွင်ႇဝႃႈ တႆးႁဝ်းၶႃႈ လူႉသုမ်းၼေႃႈ၊ လူႉသုမ်းလွင်ႈၵၢၼ်သိုၵ်း၊ လူႉသုမ်းပႃးၵၢၼ်မိူင်း၊ လူႉသုမ်းပႃးၵၢၼ်ပၢႆးမၢၵ်ႈမီး၊ လူႉသုမ်းပႃးၼႃႈတီႈ။ ဢၼ်ၼၼ်ႉပဵၼ်ဢၼ်တွၼ်ႈသွၼ်ယႂ်ႇလူင် တွၼ်ႈတႃႇတႆးႁဝ်းၶႃႈၼေႃႈ။ ဢၼ်ၼၼ်ႉတႄႉ ဢမ်ႇၸႂ်ႈဝႃႈလွင်ႈသဵင်ႈၵၼ်ၼေႃႈ၊ ၶဝ်ႈမႃးလဵပ်ႈႁဵၼ်းတူၺ်းၵၼ်ၼၼ်ႉၼေႃႈ။ ၵေႃႈၼႆ ပီႈၼွင်ႉတႆးႁဝ်းၵေႃႈ တေလႆႈႁၼ်ဝႃႈ TNLA ၶဝ်ၼႆႉ မီးႁႅင်းၼႃႇလူင်၊ ဢွၼ်ၵၼ်ဢၢမ်းၶွႆၵေႃႈမီး၊ ဢွၼ်ၵၼ်ၶီႈၵေႉႁႄႉတႃၵေႃႈပႃး။ ဢၼ်ၼၼ်ႉတႄႉ မၼ်းတေပဵၼ်မၢင်ၵေႃႉၶႃႈၼေႃႈ ႁဝ်းဝႃႈၼေႃႈ။ ၵေႃႈၼႆ ၶဝ်ၵေႃႈမႃးၼႄဝၼ်းၸိူဝ်ႉၸၢတ်ႈၶဝ် ဝၼ်းၸိူဝ်ႉၸၢတ်ႈ ၸႂ်ႈဝႃႈၶႃႈၼေႃႈ၊ ဝၼ်းၵေႃႇတင်ႈတပ်ႉသိုၵ်းၶဝ် ဝၼ်းလုၵ်ႉၽိုၼ်ႉၶဝ် တႄႇၸႃႉလုၵ်ႉၽိုၼ်ႉၶဝ် ၵေႃႇတင်ႈတပ်ႉသိုၵ်းၶိုၼ်ႈမႃးၵေႃႈ 63 ပီ ၶဝ်မႃးႁဵတ်းတီႈဝဵင်းဝၢၼ်ႈတူင်ႈၶိုၼ်းၶႃႈၼေႃႈ၊ တီႈႁဵတ်းတီႈဝၢၼ်ႈတူင်ႈၼၼ်ႉၶိုၼ်း။ ၵမ်းၼႆႉ ႁဵတ်းႁႂ်ႈၶဝ်ၶိုၼ်းႁဵတ်းတီႈဝၢၼ်ႈတူင်ႈလႃႇၼႆႉ မိူဝ်ႈလၢႆသိပ်းပီပူၼ်ႉမႃးၼၼ်ႉ ၶဝ်သုမ်းၼေႃႈ။ တီႈဝၢၼ်ႈတူင်ႈၼႆႉ ပဵၼ်တိုၼ်ႈတီႈ ပဵၼ်ၵႂၢင်းမၢၵ်ႇၼင်တီႈလဵဝ်ၵၼ်။ ၶဝ်လႆႈဝၢင်းၵွင်ႈၵၢင်ႇပၼ်သိုၵ်းမၢၼ်ႈၵႂႃႇ မိူဝ်ႈပီ 2005 ၶႃႈၼေႃႈ။ မိူဝ်ႈပီ 2005 ၵေႃႈ မႅၼ်ႈၽွင်းမိူဝ်ႈ RCSS လႄႈတင်း မိူဝ်ႈ လႆႈဝႃႈ မႅၼ်ႈၽွင်း RCSS လႄႈတင်း ယူႇတီႈလႂ် ၶဝ်တိုၵ်းၵၼ်ၶႃႈၼေႃႈ။ ပေႃးၶဝ်တွင်းၽိတ်း ဝႃႈၽိတ်း ဝႃႈဝၢင်းၶဝ်ဢိတ်းၼိုင်ႈၶႃႈၼေႃႈ။ တီႈၼၼ်ႈၼႆႉ တီႈၼႆႈ ၶဝ်ၵေႃႈလႆႈသုမ်းပၼ်သိုၵ်းမၢၼ်ႈတီႈပုၼ်ႉၼေႃႈ၊ လႆႈသုမ်းပၼ်သိုၵ်းမၢၼ်ႈတီႈၼမ်ႉ တီႈဝၢၼ်ႈတူင်ႈ လႆႈဝႃႈ ၶႅပ်းၵွင်ႈၵၢင်ႇၼႆႉၵေႃႈ ပေႃးတၼ်းဝႃႈၽိုၼ်ႉၶဝ်ၶႃႈၼႃႇ၊ ၶႂ်ႈဝႃႈ ဢမ်ႇပေႃးပိူင်ႈၵၼ်တင်းမိူဝ်ႈပၢၼ်ၸဝ်ႈၶုၼ်သႃႇၵေႃႈ ၸဝ်ႈၶုၼ်သႃႇတေၼမ်လိူဝ်ၼၼ်ႉၵေႃႈဝႃႈၼေႃႈ။ ဢၼ်ၼၼ်ႉၵေႃႈ ဝၢင်းပဵၼ်ထႅဝ် ပဵၼ်ထႅဝ် ပဵၼ်ဢႅမ်ႈ ပဵၼ်ဢႅမ်ႈမိူၼ်ၵၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ သုမ်းပၼ်သိုၵ်းမၢၼ်ႈၼႆႉ ၶႅပ်းၵွင်ႈၵၢင်ႇပၼ်သိုၵ်းမၢၼ်ႈၼႆႉ ယွမ်းႁဵတ်းပျီႇတုၸိတ်ႉ ယူႇတီႈဝၢၼ်ႈတူင်ႈ ယူႇပိုၼ်ႉတီႈၵႅပ်ႈၵႅပ်ႈၶႃႈၼေႃႈ။ ႁဵတ်းဢၼ်ၼႆႉၵေႃႈ ပႆႇပဵၼ်တူဝ်ပဵၼ်တိၼ်ႇ ႁဵတ်းၵေႃႉ SSPP ၵႂႃႇၽွင်ႈ ႁဵတ်းၵေႃႉၶၢင်ၵႂႃႇၽွင်ႈ ဢၼ်ႁဵတ်းၵေႃႉၶၢင်လႆႈမႃးၵမ်းလိုၼ်းၵႂႃႇဝႃႈၼေႃႈ။ ဢၼ်ၵမ်းၼၼ်ႉ လႆႈႁဵတ်းၵေႃႉ SSPP ယူႇၸွမ်း SSPP ၼႆႉၼေႃႈ။ ႁဵတ်းၼၼ်သေလႄႈၼႆႉ ဝၢၼ်ႈတူင်ႈၼႆႉ ပေႃးဝႃႈၶဝ်ၶိုၼ်ႈမႃးတင်းၵမ်းၼႆႉၼႆႉ ၶဝ်ၶႂ်ႈႁႂ်ႈၵူၼ်းမိူင်း ၼႂ်းဝဵင်းဝၢၼ်ႈတူင်ႈတင်းလၢႆၸိူဝ်းၼႆႉ ႁႂ်ႈမီးႁႅင်းၸႂ် ႁႂ်ႈႁၼ်ဝႃႈ ႁဝ်းႁဵတ်းတႄႉ တေႃႇသူႈတႄႉ ႁဝ်းတၢႆတႄႉ ႁဝ်းလႆႈတႄႉ။ ၶဝ်ၵေႃႈမႃးၸတ်းပၢင်ပွႆးယႂ်ႇလူင်ၼေႃႈ ပၢင်ပွႆးဝၼ်းၵေႃႇတင်ႈတပ်ႉသိုၵ်းၶဝ်တီႈၼႆႈ 63 ပီၼၼ်ႉၶႃႈၼေႃႈ။ တေမီးပႃးၸၢင်ႉ ၸၢင်ႉၼႆႉၵေႃႈ ၶဝ်လႅပ်ႈတေယိုတ်းလႆႈမႃးတီႈမၢၼ်ႈၶႃႈၼေႃႈ။ မိူဝ်ႈၶဝ်တိုၵ်းသီးမိူင်းတႆးပွတ်းႁွင်ႇၼႆႉ ၶဝ်ယိုတ်းလႆႈ လႅပ်ႈတေယိုတ်းလႆႈတီႈမၢၼ်ႈ ၸၢင်ႉၼႆႉ မၢၼ်ႈၼႆႉ ဢဝ်ၸၢင်ႉၼႆႉႁဵတ်းမႆႉၶႃႈၼေႃႈ။ ၵမ်းၼႆႉထႅင်ႈ ၶိူင်ႈၵွင်ႈ ပႃးလူတ်ႉထၢင်ၶႃႈၼေႃႈ ၵႃးတႅင်ႉၼႆႉၶႃႈၼေႃႈ ၵႃးတႅင်ႉ ၵႃးယၢင်ႇၼႆႉ ၵႃးယၢင်ႇႁုမ်ႈၵေႃႇၼႆႉၵေႃႈ ဢၼ်ၼၼ်ႉၵေႃႈ ၶဝ်ၵေႃႈတေယိုတ်းလႆႈပွင်ႇ ၸွမ်းၵမ်းၼႆႉ ဢၼ်ၶိူင်ႈႁႄႉ ၶိူင်ႈယိုဝ်း ႁေႇလီႇၶွပ်ႉတႃႇၼေႃႈ ဢၼ်ယိုဝ်းႁေႇလီႇၶွပ်ႉတႃႇ ဢၼ်ယိုဝ်းၶိူင်ႈမိၼ် ဢၼ်ၼၼ်ႉၵေႃႈ ၶဝ်ၵေႃႈတေမႃးၼႄပႃးၶႃႈၼေႃႈ။ တီႈၼၼ်ႈတႄႉ ၶဝ်ၼႄၽၢင်ႁၢင်ႈၸိူင်ႉလႂ်ၼႆ ပေႃးၼႄႁႅင်းၵွင်ႈၵၢင်ႇၼႆၼႆႉ မၼ်းတေလႆႈႁႅင်းၸႂ်ၵူၼ်းမိူင်း ႁႅင်းၸႂ်ၵူၼ်းသိုၵ်း ဝႃႈဢၼ်ႁဝ်းတိုၵ်းမႃးၼႆႉ ႁဝ်းဢမ်ႇသုမ်းလၢႆ ဢၼ်တိုၵ်းမႃးၼႆႉ ဢမ်ႇယဝ်ႉလၢႆ ႁဝ်းလႆႈမႃးယူႇၼႃႇ။ မၼ်းတေဢၼ်ၼၼ်ႉပဵၼ်ႁႅင်းဢၼ်ၼိုင်ႈ တီႈၶဝ်တေ ၵၢၼ်တိုၵ်း ပဵၵ်ႉသမ်ႉဝႃႈ ၶဝ်တိုၵ်းသိုၵ်းမၢၼ်ႈၼႆႉ ၶဝ်ဢုပ်ႇၵၼ်ၼိူဝ်ၽိူၼ်ၵႂႃႇယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ပႆႇၸၢင်ႈၵႂႃႇတိုၵ်းၶဝ်ယဝ်ႉ မိူဝ်ႈၸဝ်ႉၼႆႉ မၼ်းမီးၶေႃႈတူၵ်းလူင်းၵၼ်ဝႆႉဝႃႈ သိုၵ်းမၢၼ်ႈထိုင်တီႈလႂ်ၵေႃႈ ယူႇဝႆႉတီႈၼၼ်ႈၵွၼ်ႇ၊ သိုၵ်းၶႄႇၼႆႉ ထိုင်ဝႆႉတီႈလႂ်ၵေႃႈ ယူႇဝႆႉတီႈၼၼ်ႈ။ ၵူၺ်းၵႃႈ သိုၵ်းမၢၼ်ႈတေဢမ်ႇလႆႈၸႂ်ႉၶိူင်ႈၵွင်ႈလူင်ယိုဝ်းသႂ်ႇ TNLA ယဝ်ႉၵေႃႈ တေဢမ်ႇလႆႈၸႂ်ႉၶိူင်ႈမိၼ်ယိုဝ်းသႂ်ႇ TNLA။ ဢၼ်ၼၼ်ႉၵေႃႈ ပဵၼ်လွင်ႈၶေႃႈတူၵ်းလူင်းဢၼ်ၼႆႉလႄႈ TNLA ၵေႃႈယွမ်းထွႆပၼ် TNLA ၵေႃႈ ႁူမ်ႇလူမ်ႈပၼ်သိုၵ်းမၢၼ်ႈ တေႃႇပေႃးထိုင်ၼႂ်းဝဵင်းမိူင်းၵုတ်ႈၶိုၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ TNLA ၵေႃႈလႆႈဝႃႈ ၼႃႈၵၢၼ်မၼ်းၼၼ်ႉ ဢွင်ႇမၢင်ႇထၢင်ႇသႃးၵႂႃႇ ၼႂ်းတွၼ်ႈၼိုင်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉၵေႃႈ ၶဝ်ဝႃႈ ပၢင်တိုၵ်းဢမ်ႇပႆႇယဝ်ႉၼေႃႈ၊ ပၢင်တိုၵ်းပႆႇယဝ်ႉ မၼ်းတိုၵ်ႉတေၶိုၼ်းသိုပ်ႇၶိုၼ်ႈၼေႃႈ။ မိူဝ်ႈလဵဝ်တႄႉ ၵူႈၽၢႆႇၽၢႆႇၵေႃႈ တိုၵ်ႉပဵၼ်ၽွင်းၶၢဝ်းယၢမ်း ႁွမ်ဢဵၼ်ႁႅင်းၼေႃႈ၊ ဝႃႈတေပဵၼ် TNLA ၼႆ ဝႃႈတေပဵၼ် SSPP ၼႆ ဝႃႈတေပဵၼ် RCSS ၼႆ ၵူႈၽၢႆႇၽၢႆႇၵေႃႈ ႁွမ်ႁႅင်းၵၼ်ၵူႈၽၢႆႇၶႃႈၼေႃႈ။ ၵဵပ်းသိုၵ်းၵႂႃႇၼႂ်းဝၢၼ်ႈပုၵ်ႉၶယဵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူႈၽၢႆႇၽၢႆႇၶႃႈၼေႃႈ။ မၢၼ်ႈၵေႃႈ ၵဵပ်းတၢင်းၼိုင်ႈ ၵမ်းၼႆႉ ႁဵတ်းသင်လႄႈ မၢၼ်ႈၼႆႉ ယွမ်းႁဵတ်းၸွမ်းၶေႃႈတူၵ်းလူင်းလႄႈ TNLA ၶဝ်ၼႆႉ ၼႄဢဵၼ်ႁႅင်းမွၵ်ႈၵႃႈၼႆႉၼႆ ႁဵတ်းသင်လႄႈ သိုၵ်းမၢၼ်ႈၼႆႉ ပႆႇတိုၵ်းၶိုၼ်း TNLA ၼႆ မၼ်းပႆႇၸၢင်ႈတိုၵ်းၶႃႈ။ ၸိူင်ႉမိူဝ်ႈၸဝ်ႉၼႆႉ မၼ်း ပဝ်ႉမၢႆၶွင်သိုၵ်းမၢၼ်ႈၼၼ်ႉ ဢၼ် TNLA လႆႈပိုၼ်ႉတီႈၵႂႃႇၼၼ်ႉ RCSS ၵေႃႈ မိူၼ်ၵၼ်ၼႆၵေႃႈၼႃႇ ၵဵပ်းမႆႉႁွမ် ၵဵပ်းၶၢႆမႆႉၶၢႆတွၵ်ႇ ဢၼ်ဢွၵ်ႇၼႂ်းလိၼ်တႂ်ႈလိၼ်ၼႂ်းၼမ်ႉၼေႃႈ ယဝ်ႉၵေႃႈ ဢဝ်ၶၢႆသူင်ႇဢွၵ်ႇ။ ၵမ်းၼႆႉၵေႃႈ ၵဵပ်းသိုၵ်း ၵဵပ်းသိုၵ်းၵေႃႈလႆႈ ၵဵပ်းၼမ်ၼႃႇယဝ်ႉၼႃႇ။ ၵူၺ်းၵႃႈ တေႃႇႁႂ်ႈၵဵပ်းမႃးၼမ်တၢၼ်ႇႁိုဝ်ၵေႃႈယဝ်ႉၼႃႇ မၼ်းပဵၼ်သိုၵ်း SSPP ၵဵပ်းမႃးၼမ်ၼမ်ၵေႃႈ မၼ်းတႃႇမႃးယၼ်တေႃႇ RCSS ၶိုၼ်းၵူၺ်း။ RCSS ၵဵပ်းဝႆႉၼမ်ၼမ်ၵေႃႈ မၼ်းတွၼ်ႈတႃႇတေယၼ်ဝႆႉ SSPP ၵူၺ်းၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ တႆးႁဝ်းၼႆႉ မၼ်းတိုၵ်ႉပဵၼ်ၸိူင်ႉၼၼ်ဝႆႉယူႇၶႃႈၼေႃႈ။ တႄႇဝႃႈ ပေႃးဝႃႈမၼ်းတိုၵ်ႉပဵၼ်ၸိူင်ႉၼၼ်ယူႇတႄႉၼႆ ႁဝ်းၶႃႈ မီးတႄႉသုမ်းၵပ်းသုမ်းၶႃႈ။ ၸိူင်ႉႁိုဝ်လႄႈဝႃႈၼႆ တႄႉတႄႉၼႆႉ မိူင်းၵိုင်လၢႆးၶႃႈ မိူင်းၼွင်ၵေးသီးၸိူဝ်းၼႆႉ မၼ်းလူဝ်ႇပဵၼ်တီႈယူႇတပ်ႉသိုၵ်းတႆးႁဝ်းၶႃႈ တႄႉတႄႉမၼ်း တီႈလိုဝ်ႈႁမ်ႉလႆႈ တီႈလႆႈတႄႉတႄႉၶႃႈလူး။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈမႃးၸိမ်ၵူႈတၢင်းၶႃႈၼႃႇ၊ ပိူၼ်ႈမႃးၸိမ်ၵူႈတၢင်း ၸုမ်းယိပ်းၵွင်ႈၵၢင်ႇတင်းလၢႆသေၼႃႇ။ ပေႃးပိူၼ်ႈမႃးၼႆ ပိူၼ်ႈၸႂ်ႈဝႃႈ ၵွင်ႈၵၢင်ႇဢဝ်သိုၵ်းပိူၼ်ႈမႃးမႃးလဵဝ်ၵူၺ်းၼႃႇ၊ ပိူၼ်ႈတေမႃးၽႄႈၸိူဝ်ႉၽႄႈၶိူဝ်းပိူၼ်ႈၼႃႇ၊ ပိူၼ်ႈတေမႃးၽႄႈ ဢႃႇၼႃႇပႃႇဝႃႇပိူၼ်ႈၼႃႇ၊ တေမႃးၽႄႈပၢႆးမၢၵ်ႈမီးပိူၼ်ႈၼႃႇ။ ၸိူင်ႉၼႆ ၵၢၼ်မိူင်းၼႆႉ မၼ်းၸႂ်ႈဝႃႈ တေလႆႈမီးသိုၵ်းပႂ်ႉႁူၺ်ႈပႂ်ႉလွႆမႃးလဵဝ်ၶႃႈၼႃႇ။ ၵၢၼ်မိူင်းမၼ်းၼႆႉ ပေႃးပၢႆးမၢၵ်ႈမီးၵႂႃႇထိုင်လႆႈၼႆ ႁဝ်းတူၺ်းၶႃႈလႄႈ ၶႄႇၶဝ်ၼႆႉ ၶႄႇၶဝ်ၼႆႉ ၶဝ်ၵႂႃႇသူင်ႇႁႅင်းသိုၵ်းၵႂႃႇမိူင်းလႆႈၶႃႈ တႄႉတႄႉၶႃႈၼႃႇ။ ၵူၺ်းၵႃႈ ပၢႆးမၢၵ်ႈမီးၶဝ်ၼႆႉ ပေႃးၶဝ်ၵႂႃႇသူင်ႇပၼ်ႁႅင်းလူင်ပွင်ၸိုင်ႈမိူင်းလႆႈၼႆ လူင်ပွင်ၸိုင်ႈမိူင်းၼၼ်ႉ ၵႃႈလႆႈၵုမ်ႁူဝ်တေႃႇမိူင်းၶႄႇလွၵ်းလွၵ်းဢႃႈ ၸႂ်ႈႁႃႉ။ ဢဝ်ပၢႆးမၢၵ်ႈမီးၵႂႃႇတဵင်ဝႆႉၶႃႈၼႃႇ။ ပေႃးသူဢမ်ႇႁဵတ်းၸွမ်းႁဝ်းၼႆ ႁဝ်းတေထွၼ်ဢဝ်ၵၢၼ်လူင်းတိုၼ်းလၢင်းတီႈၼႆႈ။ ပေႃးထွၼ်လူင်းတိုၼ်းလၢင်းပုပ်ႉၼႆ မိူင်းၼၼ်ႉၵေႃႈလူမ်ႉဢႃႈၼႃႇ။ ဢၼ်ၶႄႇႁဵတ်းၼႆႉ သူၸဝ်ႈတူၺ်းၶႃႈလႄႈ မိူင်းၶႄႇၼႆႉ ၼႂ်းမိူင်းထႆးၼႆႉ ပေႃးမႃးတူၺ်းၼႆႉ လႅပ်ႈတေဢမ်ႇမီးဢႃႇၼႃႇၶႄႇလႄႈၶႃႈၼႆႉ။ ၵူၺ်းၵႃႈ ၵၢၼ်ၵႃႉၵၢၼ်ၶၢႆၼႆႉ ၶႄႇၵိၼ်ၼမ်တႄႉတႄႉၶႃႈ ၼႂ်းမိူင်းထႆး။ မိူၼ်ၸိူင်ႉၵမ်ႇပူးၶျႃးၶဝ်ၸိူဝ်းၼႆႉ ပေႃးဝႃႈၶႄႇထွၼ်တိုၼ်းလၢင်းပုပ်ႉၼႆ ၵမ်ႇပူးၶျႃးၼႆႉ လူမ်ႉငမ်းသိုဝ်ႈဝႃႈၼႃႇ။ မိူၼ်ၸိူင်ႉၼင်ႇလၢဝ်းၶဝ်ၸိူဝ်းၼႆႉ လူမ်ႉငမ်းလဵဝ် ပေႃးဝႃႈၶႄႇၼႆႉ ဢမ်ႇဢုမ်ဝႆႉဢႃႈ ပေႃးဝႃႈၶႄႇၼႆႉ ဢမ်ႇႁွပ်ႇဝႆႉဢႃႈၼႃႇ။ တူၺ်းၶႃႈလႄႈ ၶႄႇၼႆႉ ဢမ်ႇဢဝ်သိုၵ်းၵႂႃႇ ၵူၺ်းၵႃႈ ဢဝ်ငိုၼ်းမၼ်းၵႂႃႇ ဢဝ်ဢႃႇၼႃႇပႃႇဝႃႇ ပၢႆးမၢၵ်ႈမီးမၼ်းၵႂႃႇ။ မိူဝ်ႈလဵဝ်ၼႆႉ လၢႆလၢႆၸၢဝ်းၶိူဝ်းၵေႃႈ မိူၼ်ၼၼ်ၵူၺ်း။ လၢႆလၢႆၸၢဝ်းၶိူဝ်းၸိူဝ်းၶဝ် ၸႂ်ႉလွၵ်းလၢႆးပၢႆးမၢၵ်ႈမီး တေႃႇသူႈတေႃႇတႆးၵေႃႈမီးၼႃႇ၊ ၸႂ်ႉလွၵ်းလၢႆးၽိင်ႈငႄႈၽိင်ႈထုင်း တေႃႇသူႈတေႃႇတႆးၵေႃႈမီး၊ ၸႂ်ႉလွၵ်းလၢႆးၵၢၼ်မိူင်းၵၢၼ်သိုၵ်း တေႃႇသူႈတေႃႇတႆးၵေႃႈမီး။ ပေႃးဢဝ်ၵၢၼ်မိူင်းဝႃႈၼႆ လိူၵ်ႈတင်ႈမႃးပုပ်ႉၼႆ ပေႃးတႆးသုမ်းပၢင်လိူၵ်ႈတင်ႈ ပိူၼ်ႈၵေႃႈလႆႈတႅၼ်းၽွင်းပိူၼ်ႈမႃး။ ပေႃးဝႃႈတႅၼ်းၽွင်းပိူၼ်ႈမႃးၼႆ ၵၢၼ်ဝႃႈတႅၼ်းၽွင်းၼႃႇ မၼ်းပဵၼ်တူဝ်တႅၼ်းၵူၼ်းမိူင်းၶႃႈၼႃႇ။ ဢမ်ႇဝႃႈလီလီၸႃႉၸႃႉ မၼ်းယူႇတီႈတႅၼ်းၽွင်းၼႂ်းပိုၼ်ႉတီႈၼၼ်ႉၼႃႇ။ တႅၼ်းၽွင်းတေႁဵတ်းႁႂ်ႈမၼ်းလီၵေႃႈတေလီ၊ ပေႃးဝႃႈတႅၼ်းၽွင်းတေႁဵတ်းႁႂ်ႈမၼ်းႁၢႆႉၵေႃႈတေႁၢႆႉၵူၺ်းၼႃႇ။ ပေႃးဝႃႈၶိူဝ်းႁဝ်းဢမ်ႇယူႇလႆႈလွတ်ႈလႅဝ်းဢႃႈၼႃႇ သိုၵ်းႁဝ်းဢမ်ႇႁူမ်ႇလူမ်ႈမၼ်းလႆႈ ၵူၼ်းၶိူဝ်းတႆးႁဝ်းယဝ်ႉၼႆ ၵမ်းလိုၼ်းသုတ်းမႃး ၵူၼ်းမိူင်းႁဝ်းၵေႃႈ ယူႇၼႂ်းၼႃႈတီႈၸုမ်းလႂ် ၵိူတ်ႇလုၵ်ႈမႃး မိူဝ်ႈမီးၼႃႈတီႈဝဵင်း ၵိူတ်ႇလုၵ်ႈဢွၵ်ႇမႃး တႃပေႃးၶႂ်ႈလိူၵ်ႈၼႃႇ။ ၵိူတ်ႇဢွၵ်ႇမႃးယႂ်ႇဢႃႈ မိူဝ်ႈမီးတႆးႁဝ်း မီးပုၼ်ႈၽွၼ်း တႃႇတေလဵင်ႉလုၵ်ႈႁဝ်း မီးပုၼ်ႈၽွၼ်းလဵင်ႉ ၵိူတ်ႇႁႂ်ႈမၼ်းဢွၵ်ႇမႃးၵေႃႈ လဵင်ႉႁႂ်ႈမၼ်းယႂ်ႇၼႃႇ။ ပေႃးဝႃႈမၼ်းမွၵ်ႈပေႃးၸႂ်ႉၵၢၼ်ဢၼ်ၼႆႉ ပိူၼ်ႈမႃးဢဝ်မၼ်းၼၼ်ႉၼႃႇ ပိူၼ်ႈမႃးဢဝ် ယွၼ်ႉဝႃႈ ႁဝ်းၵႂႃႇၵိူတ်ႇလုၵ်ႈဝႆႉၼႂ်းပိုၼ်ႉတီႈ ပိူၼ်ႈၵုမ်းၵမ်ပႅတ်ႈဢႃႈၼႃႇ။ မိူဝ်ႈႁဝ်းၼင်ႇၵၼ်ၵုမ်းၵမ်လႄႈ မႃးလႄႈ ႁဝ်းလိုပ်ႈပႅတ်ႈ သူၵေႃႈမႃး ၸုမ်းလႂ်မႃးၵေႃႈလႄႈ ႁဝ်းဢွၼ်ၵၼ်လိုပ်ႈပႅတ်ႈ။ ၵမ်းၼႆႉ ပေႃးလိုပ်ႈပႅတ်ႈ ပိူၼ်ႈတႆးၵေႃႉဢဝ်ၼႆ ပိူၼ်ႈဢဝ်ၶိုၼ်းဢွၼ်ၵၼ်လိုပ်ႈပႃးမၼ်းၼႆၵေႃႈယဝ်ႉၼႃႇ။ မိူဝ်ႈလဵဝ်ၼႆႉ တႆးၼႆႉ တူၵ်းယူႇၼႂ်းၽဝဢၼ်ၼႆႉ ဢၼ်ပဵၼ်ၸိူင်ႉၼႆဝႆႉၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးၶဝ် ဢၼ်တေယွမ်းႁဝ်းၵေႃႈမီး တေဢမ်ႇယွမ်းႁဝ်းၵေႃႈပႃးၶႃႈၼေႃႈ။ မိူင်းႁဝ်းၼႆႉသမ်ႉ ပိူၼ်ႈဢမ်ႇၸႂ်ႈဝူၼ်ႉဝႃႈ ႁဝ်းပဵၼ်ၵူၼ်းမိူင်းလဵဝ်ၼႆ ပိူၼ်ႈဢမ်ႇၸႂ်ႈဝူၼ်ႉမိူၼ်တႆးၶႃႈ။ ပိူၼ်ႈဝူၼ်ႉဝႃႈ မိူင်းတႆးၼႆႉ မၼ်းပႆႇသၢင်ႈၸိုင်ႈမိူင်းလႆႈ၊ ၽႂ်မီးႁႅင်းၵေႃႈ မၼ်းတေဢဝ်လႆႈၵူၺ်း၊ ၽႂ်မီးႁႅင်းၵေႃႈ မၼ်းတေယူႇၵူၺ်း။ ၵႂႃႇတူၺ်းၵူႈၸၢဝ်းၶိူဝ်းၼႆႉ ၶဝ်မီးတၢင်းဝူၼ်ႉၸိူင်ႉၼႆၶႃႈၼႃႇ။ ၶဝ်ဝူၼ်ႉဝႃႈ မိူင်းႁဝ်းၼႆႉ မၼ်းပႆႇမီးတီႈမၵ်းမၼ်ႈၼႃႇ၊ မၼ်းပႆႇမီးမိူင်းလႂ်မၵ်းမၼ်ႈ၊ ၶဝ်တေဝူၼ်ႉၸိူင်ႉၼၼ်ၶႃႈ။ ၶဝ်တေဝူၼ်ႉဝႃႈ တႆးၶဝ်ဢမ်ႇၽွမ်ႉၵၼ်လူး၊ တႆးၶဝ်ဢမ်ႇမီးႁႅင်းလူး၊ ႁဝ်းဢဝ်ႁႅင်းသိုၵ်းႁဝ်းမိပ်ႇလႄႈ ႁဝ်းတေဢဝ်ႁႅင်းသိုၵ်းႁဝ်းမိပ်ႇဢႃႈ၊ ႁဝ်းဢဝ်ၵူၼ်းႁဝ်းၽိုတ်ႉဢဝ်လႄႈ ႁဝ်းတေဢဝ်ၵူၼ်းႁဝ်းၽိုတ်ႉဢဝ်ဢႃႈ။ ဢၼ်ၼႆႉ ႁဝ်းၺႃးမႃးၶႃႈၼႃႇ၊ တႆးႁဝ်းၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ တႄႇဝႃႈ တႆးၼႆႉၼႆႉ ၼႂ်းၵၢၼ်တေႃႇသူႈတႆးၼႆႉ 60 ပီပၢႆၼႆႉ ပႆႇႁၼ်လွင်ႈၶိုပ်ႈၼႃႈသေဢမ်ႇၵႃးၼႆႉ ထွႆလင်မႃးၵႆတႄႉတႄႉၶႃႈၼႃႇ။ ဢၼ်ၼႆႉပဵၼ်ဢၼ်တီႈတႆးႁဝ်းၶႃႈ လူဝ်ႇလႆႈၶိုတ်းတၼ်းၶၢဝ်းယၢမ်း ငဝ်းလၢႆးမၼ်းဢၼ်ၵိူတ်ႇၶိုၼ်ႈယူႇၼေႃႈ။ တႆးႁဝ်းၼႆႉ ၽႅၼ်ႇလိၼ် ၵမ်းလိုၼ်းသုတ်းႁဝ်းၼၼ်ႉ မၼ်းၵိုတ်းဢၼ်ၽႅၼ်ႇလိၼ်ၼၼ်ႉ ယူႇဝႆႉၼႂ်းမိူင်းတႆးၼႆႉ ၶၢဝ်းယၢမ်းမိူဝ်ႈလဵဝ်ၵေႃႈ လိူဝ်သေၼၼ်ႉၼႆႉ ႁဝ်းတေလႆႈၵႂႃႇသိုဝ်ႉယူႇ ၸွၼ်ယူႇ လၵ်ႉယူႇ ႁိမ်ယူႇ မွၵ်ႈၼၼ်ႉၶႃႈၼႃႇ။ ပေႃးႁဝ်းသုမ်းသေၽႅၼ်ႇလိၼ်ဢၼ်ၵိုတ်းဝႆႉယူႇ ၽႅၼ်ႇလိၼ်ၵမ်းလိုၼ်းသုတ်းႁဝ်းဢၼ်ၵိုတ်းဝႆႉယူႇ ၼႂ်းမိူင်းတႆးၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉၼႃႇ ပေႃးဝႃႈသိုၵ်းတႆးႁဝ်း တိုၵ်ႉဝႃႈ သိုၵ်းတႆးဝႃႈၼႆႉ မၼ်းဢမ်ႇၸႂ်ႈဝႃႈ တွၼ်ႈတႃႇတေၵႅတ်ႇၶႄပၼ်တႆးၵေႃႈ ၵူၺ်းၵႃႈ တွၼ်ႈတႃႇတေႁႂ်ႈလႆႈၵူႈၸၢဝ်းၶိူဝ်းၼႂ်းမိူင်းတႆး ပေႃးတေဢမ်ႇတႅၵ်ႇဢမ်ႇငၢၵ်ႈၼၼ်ႉ တႆးလူဝ်ႇမီးဢဵၼ်ႁႅင်းတႄႉတႄႉၶႃႈ။ ပေႃးဢမ်ႇမီးဢဵၼ်ႁႅင်းၼႆ ပိူၼ်ႈသၢင်ႈၵိၼ်ႁဝ်းၶႃႈလူးၼႃႇ၊ လုၵ်ႈဢွၼ်ႇသၢင်ႈၵိၼ်ၵူၼ်းလူင်ၶႃႈလႄႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ပေႃးႁဝ်းမီးႁႅင်း ပေႃးၼႆၸိုင် မၼ်းမႃးမၢင်ႁဝ်းမၢင်ၼႆ တီႈပိူၼ်ႈမႃးမၢင်ႁဝ်း ပဵၼ်ဢဵၼ်ႁႅင်းၶွင်ႁဝ်းဢႃႈၼႃႇ။ ပေႃးႁဝ်းမီးႁႅင်း မိူဝ်ႈလဵဝ်ၼႆႉ တႆးၼႆႉ မၼ်းမီးႁႅင်း မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ သိုၵ်း RCSS ၵေႃႈ မီးႁႅင်းတႃႇတေပႂ်ႉၵႅတ်ႇၶႄပၼ်တပ်ႉသိုၵ်း RCSS ၵူၺ်း၊ မၢင်တီႈယင်းၵႅတ်ႇၶႄပၼ်လႆႈထႅင်ႈ လႆႈပၢႆႈထႅင်ႈဝႃႈၼႃႇ ၼႃႇ။ သိုၵ်း SSPP ၵေႃႈ မီးပုၼ်ႈၽွၼ်းတႃႇတေၵႅတ်ႇၶႄပၼ်တပ်ႉသိုၵ်း SSPP ၶိုၼ်းၵူၺ်း။ မၢင်ပိုၼ်ႉတီႈဢမ်ႇၵႅတ်ႇၶႄလႆႈၵေႃႈ ပိူၼ်ႈၺွပ်းဝႃႈ ၵူၼ်းၵႂႃႇပေႃႉတၢႆပႅတ်ႈၵေႃႈမီး၊ မၢင်ပိုၼ်ႉတီႈၵေႃႈ လႆႈထွႆဢွၵ်ႇပႅတ်ႈၵေႃႈမီးၶႃႈၼႃႇ။ ငါတို့ တအာင်း ရှမ်း သႅၼ်းၼႆႉ ၶျိတ်ႉတေႉၼႆႉ မၼ်းမီးယူႇၶႃႈ ဢၼ်ႁၵ်ႉၵၼ်။ ႁဝ်းၵေႃႈႁၵ်ႉပီႈၼွင်ႉတဢၢင်းၶႃႈ။ ၵူၺ်းၵႃႈ ငဝ်းလၢႆးၵၢၼ်မိူင်းၼၼ်ႉ ပေႃးဝႃႈမၼ်းမီးၼႅဝ်းတၢင်းပၢႆးဝူၼ်ႉမိူၼ်ၵၼ်ၼႆ မၼ်းတေၸႅၵ်ႇၵၼ်ၶႃႈ။ ပေႃးၸႅၵ်ႇၵၼ်ယဝ်ႉၼႆ တႃႇႁဝ်းတေပဵၼ်ၸိုင်ႈမိူင်းလႆႈၼၼ်ႉ ဢမ်ႇပဵၼ်ၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးတူၺ်းလႄႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁဝ်းၼႆႉ ပၢႆးဝူၼ်ႉၵၢၼ်မိူင်း ၶိုတ်းၸၼ်ႉလုမ်ႈၾႃႉၶဝ်ယူႇႁႃႉ၊ ၶိုတ်းဢၼ်ပိူၼ်ႈပဵၼ်မိူင်းၵွၼ်းၶေႃယူႇႁႃႉ ဢမ်ႇၶိုတ်းၶႃႈ။ ၵူႈၶိုၵ်ႉၶိုၵ်ႉၼႆႉ ၵဝ်ၶႂ်ႈလႆႈမိူင်းၵဝ်မိူင်းမႂ်းၶႃႈၼႃႇ။ ပေႃးပဵၼ်ၸိူင်ႉ